ၶေႇ တႄႉၵေႃႈ ယူႇ မႂ်ႇသုင်ၶႃႈ မႂ်ႇသုင် မႂ်ႇသုင်ၵူႈၵေႃႉ။ မႃးလဵၼ်ႈၵဵမ်း ဢႄႇလ်တႅၼ်ႇရိင်း ၵၼ်တေႃႇထႅင်ႈမၢႆ 43 ၶႃႈၼႃႈ။ ဢူဝ်ႇၶေႇ ယူႇ ၶႃႈ မၢႆ 42 ၶႃႈ ယွၼ်းၶႃႈ မႃးတတ်းၶလိပ်ႉၶႃႈဝႆႉတီႈၽွၼ်းၼႃႈ။ ဝႃႈၼႆ ဝႃႈတူၺ်းၸိုင်ဢမ်ႇၼႃႈ။ ဢႅင်ႇၼမ်ႉတူၵ်း ၼွၵ်ႉသတႃႇလႃႇ ၼွၵ်ႉသတႃႇလႃႇ။ ႁူၺ်း လပ်းသိင်ႇၽိတ်း ၵုတ်ႇၽႆးပႅပ်ႉ။ ၵဵပ်းၶွင်ၸွမ်းၼႆႉ ဢိတ်းဢွတ်းဢွတ်းလႄႈၵေႃႈ ၶႂ်ႈယွၼ်းမိူဝ်း ဢပ်ႉၵရဵတ်ႉ လၢင်းသပီႇရိတ်ႉ တီႈတူၵ်းၵူမ်းၵွၼ်ႇ။ မီးၼမ်ႉတူၵ်းဝႃႈ ၼမ်ႉတူၵ်းသၢမ်တီႈ။ တိုၵ်းၶၢမ်ႈ တိုၵ်းတလၢတ်ႇပၢၵ်ႇၽင်း။ ဢူဝ်ႇၶေႇ ယၢမ်းၼႆႉ မီးႁၢင်ႈၵမ်းၵႆႉဝႃႈ မႃးလူင်းၼႆၵေႃႈ လုၺ်းထမ်းၼၼ်ႉၼႃႇ။ ယွၼ်းမိူဝ်းဢပ်ႉၵရဵတ်ႉ လၢတ်ႇတူၵ်းၵူမ်းၵမ်းၼေႃႈ။ မိူဝ်းဢပ်ႉၵရဵတ်ႉ ဢီႈသင်ဢႃႈဝႃႈ လၢင်းဝိၺ်ႇၺၢၼ်ႇၸွမ်း ဢဝ်ႁိင်ႇသီၶၢဝ် ႁိင်ႇဝိၺ်ႇၺၢၼ်ႇၼႆႉ ႁၢင်ႈမိူဝ်းပၼ်ၼၢႆးမွၼ်ႇၸွမ်း ၼၢႆးမွၼ်ႇၽႃႇၽႄႇ တီႈတူၵ်းၵူမ်းၼႆႉ ၶႃႈဝၢင်းၼႃႇ။ တူၵ်းၵူမ်းၼႆဝႃႈၼႃႇ ပဵၼ်ပေႃးပိၼ်ႇၵႂၢမ်းတႆးလႆႈလႄႈဝႃႈ ဝႃႈမိူၼ်ယၢင်ႇၽိူၼ်ၶဝ်ၼႆႉ လႄႈဝႃႈ ႁိုဝ်ဝႃႈတူၵ်းၵူမ်းဝႃႈ ၽိူၼ်မူၼ်းၼႆႉ။ ถวายกริ่ง ถวายกริ่ง ဢၼ်ၼႆႉ ถวายกริ่ง ဢၼ်မီးသွင်ဢၼ် မီးၶွင်သႄႉလိုဝ်းဝႆႉဢၼ်ၼေႃႈ။ ဢူၺ်း လႆႈၼမ်လိူဝ် ႁႂ်ႈလူး ဢူဝ်းႁူဝ်း မီးလွၵ်ႇလၵ်းၶၢင်ႈ မီးလွၵ်ႇဝိၺ်ႇၺၢၼ်ႇၼႆႉ ပၼ်သိုဝ်ႉထိုင်လႄႇဝႄႇ 6 ဢႃႈ။ လွၵ်ႇလၵ်းၶၢင်ႈ ၵႅဝ်ႈသူသၢၼ်လၢင်းဝိၺ်ႇၺၢၼ်ႇ လၵ်းၶၢင်ႈၵေႃႈပဵၼ် ႁိင်ႇဢႃႈဝႃႈ တေႁွင်ႉဝႃႈ လႄႈ ယဝ်ႉႁိင်ႇယဝ်ႉ မေႃပိၼ်ႇယဝ်ႉႁႄႉ။ သိုဝ်ႉလႆႈဝႆႉပွင်ႇ ဢိုဝ်ႇႁိုဝ် ဢဝ်ႁေ 30,000 ဢူဝ်းႁူဝ်း 20 ဢၼ် 30,000 ၵႃႈယဝ်ႉ။ ဢဝ်ၵေႃႈဢဝ်ယဝ်ႉ။ ဝႆႉႁဵတ်းၼိူဝ်ႉၵူၼ်းၶႅၼ်ႇၼႃႇ ၽိူမ်ႉၽလင်းၸူမ်တီႈ။ လုပ်ႇဢူၼ်ႈပွမ်ႉ လုပ်ႇပီး လုပ်ႇပီး ၸဝ်ႈ လုပ်ႇပီးလႄႈ လုပ်ႇၶေႃး ဢဝ်ဝႆႉႁႅင်းၵေႃႈမူႇ။ ဢေႃႈ လွၵ်ႇလၵ်းၶၢင်ႈ ၵႅဝ်ႈသူသၢၼ် ထိုင်လႄႇဝႄႇ 6 ပေႃးၶႃႈ ပေႃးႁၢင်ႈလႆႈမႃးသိုဝ်ႉမႂ်ႇၵေႃႈ ဢပ်ႉတူၺ်းၵွၼ်ႇ။ ယႃႇၼႄသိုဝ်ႉမူတ်းၼႃႇ ဢၼ်ပဵၼ်ႁဝ်းမႃးဢပ်ႉၼႆႉၵေႃႈ ႁဝ်းလူဝ်ႇပၼ်လုၼ်းၶဝ်ၶွင်။ ပသၢၼ်ဝိၺ်ႇၺၢၼ်ႇ ဢၼ်ၼႆႉလၢတ်ႈတေႃႇၼွင်ႉ လၢတ်ႈတေႃႇၼွင်ႉ။ I feel like I'm really coming to grips with spirit tuning of late. I can see how and why immortal essence exists, a spirit under the golden order. I can understand their yearnings, what they become drawn to. Master Hewg said it himself, actually, that I'm no mere apprentice any longer. Once again, I'm pleased to make your acquaintance. Roderika, the certified spirit tuner. ဢေႃႈ လႆႈထႃႈထဝၢႆบังคมမႃး ၵမ်ႈၽွင်ႈၸႂ်ၼႆႉ ပသၢၼ်ဝိၺ်ႇၺၢၼ်ႇ ဢူဝ်းႁူဝ်း ၼႆႉ ဢပ်ႉဢၼ်ၼႆႉလီၵႂႃႇ ထုလီၵွပ်ႉပီႇ ဢပ်ႉႁႂ်ႈမူတ်းတဵမ်ၶႅၼ်းလီဢႃႈ ဢိုဝ်ႁိုဝ် လူဝ်ႇထုလီယၢတ်ႇလၢင်ႉဝိၺ်ႇၺၢၼ်ႇ လႄႇဝႄႇ 8။ ဢၼ်ၼႆႉပဵၼ်လွၵ်ႇလၵ်းၶၢင်ႈ ၵႅဝ်ႈသူသၢၼ်ဝိၺ်ႇၺၢၼ်ႇ ထမ်ႇမတႃႇၼၼ်ႉၼႃႇ။ ဢၼ်ၼႆႉလူဝ်ႇပဵၼ်လွၵ်ႇလၵ်းၶၢင်ႈ ၵႅဝ်ႈသူသၢၼ် လၢင်ႉဝိၺ်ႇၺၢၼ်ႇ။ ဢေႃႈ ၼၼ်ႉၵေႃႈ ဢပ်ႉလႆႈထႅင်ႈၼႄႇ။ ၸႂ်ႈမိူၼ်ၵၼ်ၵေႃႈ လုၼ်းၼႆႉ ပဵၼ်လုၼ်းၶႃႈ ပေႃးမၼ်းဢပ်ႉလႆႈဢႃႈ။ ၵမ်း လုၼ်းၶႃႈမီးမိုၼ်ႇဝႃႈ။ ၶၢင်ႈဢၢႆႇထဵမ် ၸႂ်ႉလုၼ်းမိပ်ႇ ယွၼ်းမိပ်ႇလုၼ်း ဢဝ်လုၼ်းၵမ်းၼႃႇ။ ဢဝ်ၼႆႉ လုၼ်းလႆႈၼမ်ယူႇ လႆႈတင်းမူတ်းၼႆလႄႈ ပၢပ်ႇ လႆႈၵၼ် လႆႈမႃး 34,000 44,000။ Greetings. Are you here for ဢပ်ႉလႆႈထႅင်ႈယဝ်ႉ။ ဢေႃႈ ဢပ်ႉလႆႈထႅင်ႈယဝ်ႉ။ လွၵ်ႇရၶၢင်ႇၵႅဝ်ႈ သူႇသၢၼ်ႇ လၢင်ႉဝိၺ်ႇၺၢၼ်ႇ လွၵ်ႇယႂ်ႇ။ ဢူဝ်ႈႁူဝ်ႈ ၶႃႈမီးသၢမ်ဢၼ် ဢပ်ႉတဵမ်တိၼ်ၼေႃႈ။ သုတ်းယဝ်ႉ ဢၼ်မိူဝ်ႈၵႆႈ လႄႇဝႄႇၶွင်တၼ်ၼေႃႈ။ ဢူဝ်ႈႁူဝ်ႈ ႁူတ်ႇၼႃႇၼၼ်ႉၼႃႇ။ ၼႆႉ ၸၢၼ်ႈၶႅၼ်ၼႆႉ ၸၢၼ်ႈၼႆႉဢႃႈ ၸၢၼ်ႈပေႃးၶႅၼ်ၼႆႉ ထမ်ႇမတႃႇ။ ထုလီၽိသဵတ်ႇ ဢၼ်ၼႆႉ ထုလီထမ်ႇမတႃႇ ၼႆႉ ထုလီၽိသဵတ်ႇ။ ၽႂ်ၶႂ်ႈဢပ်ႉဢၼ်လႂ်ၵေႃႈ ဢပ်ႉတူၺ်းၼႃႇ၊ ၽႂ်ၶႂ်ႈၸႂ်ႉမဵဝ်းလႂ်ၵေႃႈ။ ၶႃႈ ပေႃးၶႃႈလူဝ်ႇၸႂ်ႉ ပေႃးၶႃႈတၢင်ႇတူဝ်ၵႂႃႇမႃးႁႃၸႂ်ႉတူၺ်းၵွၼ်ႇၼႃႇ၊ ၸႂ်ႉဢၼ်မိူဝ်ႈၵႆႈၵွၼ်ႇ ၶႃႈဢပ်ႉဝႆႉ။ ဢေႃႈ တီမၼ်း ဢၼ်ပဵၼ်ၸိုဝ်ႈတီၼၼ်ႉ မၼ်းတၢႆယဝ်ႉဝႃႈ။ ၼွင်ႉၽေးၼႆႉ ပဵၼ်ၵူၼ်းၶႃႈဝႃႈ ၶဝ်ပိူၼ်ႈဝႃႈၼႃႇ။ လႆႈႁိင်မႃး လႆႈၶူင်းမႃးၸွမ်း။ လၢတ်ႈတေႃႇလီ။ Find a stolen Hallowbrand of the exalted noble. And now, I must bid you goodbye as well, though I ask you deliver this message to the Round Table Hold. I am Fia, deathbed companion. Hark, Round Table. Disturb not the death of Godwin, the Exalted. We who humbly live in death, live in waiting to one day welcome our Lord. What right does anyone have to object? Our Lord will rise, the Lord of the many and the meek. ဝူင်ႈပရႃႇၸႃႇၽူႈဢွၼ်ႇဢႄ ၵေႃႈတေမီးပဵၼ်ရႃႇၸႃႇ ပဵၼ်ၶွင်တူဝ်ဢဵင်တူဝ်ၵဝ်ႇဢႃႈ။ ၼွင်ႉၽေးၵႂႃႇဝႃႈ သိုပ်ႇၶၢဝ်းတၢင်းၵႂႃႇထႅင်ႈႁႃႉ ပဵၼ်ၽႃႇရၵိတ်ႉၶွင်ၼွင်ႉၽေးၶဝ်ဢႃႈ။ ၽႂ်ႁဵတ်းတေလႆႈသၢၵ်ႇၸူပ်ႇမႃး တေလႆႈသၢၵ်ႇသုတ်း မၢႆသုတ်း တွၼ်ႈသုတ်း မၼ်းတေမီးလိူၵ်ႈလႆႈ ႁႂ်ႈႁဝ်းပဵၼ် ၶုၼ်ႁေႃၶမ်းမဵဝ်းလႂ်ၼႆ တေမီးပၼ်လိူၵ်ႈဢႃႈ။ ပေႃးၽႂ်ႁဵတ်းၽႃႇရၵိတ်ႉၵႂႃႇတိၵ်း ဢၼ်ၼႆႉပဵၼ် ပီႈတီၼႆႉ မၼ်းပဵၼ်ၵူၼ်းလႃႈ မိူၼ်ယၢင်ႇဝႃႈ ၵူၼ်းဢဝ် မိူၼ်ယၢင်ႇၵူၼ်းဢၼ်တၢႆႁေၵေႃႈ မၼ်းတၢႆလီယၢင်ႇၽီလူမ်မႃး။ ပီႈတီၼႆႉ မၼ်းပဵၼ်ၵူၼ်းၶႃႈယၢင်ႇၼၼ်ၼႃႇ။ လႄႈၵေႃႈ ဢီႇၼွင်ႉၽေးမိူဝ်ႈၵႆႈ မၼ်းမႃးၶႃႈဝႆႉၼႆပႅတ်ႈ။ ဢီႇၼွင်ႉၽေးမိူဝ်ႈၵႆႈ မၼ်းဝႃႈ ၽီလူမ်ပဵၼ်ၵူၼ်းတၢႆ ႁိုဝ်ပဵၼ်ၸိူင်ႉႁိုဝ်ၵေႃႈ မၼ်းၵေႃႈပဵၼ် မီးၸႂ်မိူၼ်ၵၼ်ၼႆဝႃႈ ပရမၢၼ်ၼၼ်ၼႃႇဝႃႈ။ ပေႃးၶႂ်ႈႁူႉ ပေႃးၶႂ်ႈမေႃလၢတ်ႈလီလီၼႃႇ ႁူႉလႆႈၶႃႈ ႁူႉ ႁူႉ ပွင်ႇၸိူင်ႉႁိုဝ်။ In this ash, I can smell the ancient storm. It reminds me of my first hawk. ทำให้ข้านึกถึงเหยี่ยวตัวแรก တေလႆႈႁဵတ်းဝႃႈ။ In this ash, I can smell the ancient storm. It reminds me of my first hawk. တေလႆႈႁဵတ်းၽႃႇရၵိတ်ႉၼွင်ႉ ဢၼ်ၼၼ်ႉတေႃႇၵေႃႈ ဢူၺ်း ဢၢပ်ႇလၢပ်ႇၵွၼ်ႇ။ Well, I took you for dead, no matter. ယင်းမႆႈတၢႆဢိၵ်ႇလူး ပၢၵ်ႇမႃးၼႃႇ လုင်းၼႆႉၵေႃႈ ဝႃႈပႆႇတၢႆၵွၼ်ႇယဝ်ႉ တၢႆႁေ ၶႅၼ်းယၢင်ႇၶႃႈၼႃႇ။ ၵဵဝ်ႇၵပ်းလွင်ႈ တေႇလိၵႃႇ ၼၢင်းၼၼ်ႉ ပဵၼ်ႇပႆယဝ်ႉ တၵ်ႉသႃႇလႄႈ ဝေႇလႃႇ မႆႈၶႂ်ႈႁႂ်ႈယွတ်ႈ။ An imprisoned monster does not deserve an apprentice or a daughter, but at times that's precisely what she feels like to me. I've gone soft, and it isn't easy. တဝ်ႈၵတ်ႉလွၵ်ႉ တဝ်ႈသူင်ၶၢမ်း ပေႃးၶႂ်ႈလႆႈတဝ်ႈသူင်ၶၢမ်း ယၢင်ႇႁိုဝ် ႁႂ်ႈမီးသွင်သၢမ်ဢၼ်ၵေႃႈ ဢဝ်ၵွပ်ႉပီႇလႆႈၼၼ်ႉၼႃႇ။ ဢၼ်ပဵၼ်တၢင်းၼိူဝ်ၶႃႈၼႆႉ မိူၼ်ၼင်ႇၼိဝ်ႉငွင်း ၼိဝ်ႉယၢင်ႇ မိူၼ်ၼင်ႇမေႃယၢင်ႇၼႆႉ ဢၼ်ပဵၼ်ၵွပ်ႉပီႇ ၶႃႈမီးဝႆႉသွင်ဢၼ် ၼၼ်ႉၼႃႇၶႃႈ မၢႆၵွပ်ႉပီႇယၢင်ႇ ၶႃႈၵွပ်ႉပီႇပဵၼ်တႃလူႉ ဢဝ်ဢွၵ်ႇဝႃႈၼၼ်ဢၼ်ၼႆႉၼေႃႈ။ သိူမ်လၢပ်ႇယႂ်ႇ မိူဝ်ႈလဵၼ်ႈလၢပ်ႇယႂ်ႇၵေႃႈ မၢင်ႁႂ်ႈသုတ်းသုတ်းယဝ်ႉၵေႃႈ လၢပ်ႇယႂ်ႇၶဝ်ၼႃႇ။ ႁိၼ်ရႄႈ လေႇဝႄႇ 6 ထၢမ်မႂ်ႇမီး။ ဢူဝ်ႇၶေႇ တၼ်းသုတ်းၵၼ်ၼႃႇ မဵဝ်းယူႇ။ ႁိၼ်ရႄႈ လေႇဝႄႇ 6 တူၺ်းတီႈၼၢႆးမွၼ်ႇလူး ပႆႇမီးယူႇဝႃႈ။ ၶႃႈဝႃႈလႆႈ ပႆႇဢမ်ႇမီးၼႃႇ။ သိုဝ်ႉ ဢူၺ်း ထိုင်လေႇဝႄႇ 2 ဝႃႈ။ ႁိၼ်သီၶၢဝ်ၵေႃႈ ထိုင်လေႇဝႄႇ 2 လႄႈ။ ဢူဝ်ႇၶေႇ လတ်းၼမ်ၼႃႇဝႃႈ။ ၵႂႃႇမၢင်ႇ ယင်းဢႃႈ။ ၼၶွၼ်းၼိရၼ်း ၸႂ်ႈဢေႃႈ ၼမ်ႉသူၼ်ပၢႆ ပႃႇၽူႈသတ်ႉထႃး မၼ်းၸႂ်ႈတီႈလႂ်လူးၼႃႇ။ တီႈလႂ်ဝၢၼ်ႈၼၼ်ႉ ၶႃႈၵႂႃႇမိူဝ်ႈၼႆႉယဝ်ႉတေႃႈ ဢႅင်ႇၼမ်ႉတူၵ်း ၼွၵ်ႉသလႃႉ တီႈၼႂ်းဝၢၼ်ႈၶႃႈ ဝၢပ်ႇၵႂႃႇမိူဝ်ႈ မႃးတေႃႇၵၼ်မႂ်ႇ။ လိုမ်းတီႁႃတိင်ႇၼႃႇၼႆႉလႄႈ သေႃးရီႇ သေႃးရီႇ ငၢမ်းတီႈ ငၢမ်း မီးငႃးတီႈငႃးတွင်ႉ မီးလၢပ်ႇယႂ်ႇၶႃႈၼႃႇ ၵေႃႈတေပၼ်ၵိၼ် ၶဝ်မီးပၼ်ႁႃၵေႃႈ ၶဝ်ႈမႃး ပၢပ်ႇ ဢူဝ်ႈ ပၼ်ၼၼ်ႉတဵမ်ၼႃႇ ပေႃးပၼ်ၼၼ်ႉၼႃႇ တဵမ်လႆႈလႄႈ ပဵၼ်ၼမ်ဢွၵ်ႇမႃး ယၢင်ႇဢၢႆႈတီႈမိူဝ်ႈၵႆႈၼႃႇ ပၢပ်ႇ ၼႆၵေႃႈ လဵဝ်တၢႆ တၢႆၼႃႇ ဝႃႈလိူတ်ႈတေၼမ်တၢၼ်ႇလႂ်ၵေႃႈ ၵမ်းလဵဝ်ၵူၺ်းၼၼ်ႉၼႃႇ ပေႃးပၼ်ၼၼ်ႉ ဢၼ်လမ်လမ်ၼႆႉ ၶႃႈၼႆႉတဵမ်လႄႈ ဢၼ်တိုၵ်ႉလႅၼ်ႈမိူဝ်ႈလဵဝ်ၼႆႉၼႃႇ။ ဢၢႆႈၵေႃႉၶဝ် သတိလႆႈ လႆႈၺႃးၵိၼ်ဢေႃႈ လွၵ်းၶႃႈတင်းၺႃးဝႃႈၼၼ် ၶႃႈလဵၼ်ႈလွၵ်း ဢူဝ်းႁူဝ်း ဢၢႆႈပၢႆး ဢၢႆႈပၢႆးၵူၼ်းၶႅၼ်ႇ။ Thou art the last. ငဝ်းဢိူၺ် ၸဝ်ႈၶိုၼ်ႈတူဝ်သုတ်းထၢႆႇ ၸူင် ပႆဢွၵ်ႇ Rani the witch cometh. ႁႂ်ႈမူတ်းလႅၼ်ႈၼႆႉ Rend thy flesh with a fateful wound, ne'er to heal. ဢိူဝ်ႈ တီႈပၢႆးၸႂ်လၢပ်ႇယင်ဝႃႈ ႁိူဝ်ႈႁိူဝ်ႈ လၢပ်ႇမိူင်းငရၢႆးယူႇ ႁူဝ်ၸႂ်ဢဝ်ဝႃႈ သႅင်မိူၼ်ၼၼ်တႄႉ ပၢပ်ႇ ၼႆႉ ထိုင် ၼႆႉလႄႈ ထိုင်လီလီလႄႈ လႄႈ ၺႃးပီႈ ၶႃႈၵေႃႈၺႃးမိူၼ်ၵၼ် ဢဝ် ပီႈၵိၼ်လိူတ်ႈမိူၼ်ၵၼ် ႁိူၺ်း မႃးၼႃးမူတ်းဢႃႈ မႃးၼႃးၵေႃႈမူတ်း သတႃႇမီႇၼႃႇၵေႃႈမူတ်း ဢဝ်လိူတ်ႈၵွၼ်ႇ သမ်ၶၼ်း ပၢပ်ႇ ႁႂ်ႈတၢႆဢဝ်ၼႃႇပီႈ ပီႈပၢႆး ဢူဝ်း ဢူဝ်း My thanks. ၶွပ်ႈၶုၼ်း It was more of a challenge than I envisioned. Now I can finally stand before them. This is farewell, my dear. Tell Blaidd and Iji ႁႂ်ႈမွၵ်ႇပၢႆးၵပ်းဢီႇၵျီႇလူၺ်ႈ ဝႃႈၶႃႈလၵ်ႉၽွၵ်ႈၶဝ်။ ဢူဝ်း လႆႈၵၢၵ်ႇထေႃးမႃး ၵုၼ်ၸႄရၢတ်ႉၸဝူင်ႇ ที่ถูกทิ้ง ဢၼ်ၼၼ်ႉ ဢဝ်ၵၢၵ်ႇထေႃးဢၼ်ၼၼ်ႉ ဢဝ်ၵႂႃႇပိုတ်ႇတီႈဢၼ်ပဵၼ် ရႃႇၸီႇၼီႇ လိၼ်ၼႃႇလႃႇယူႇၼၼ်ႉၼႃႇ တီႈႁဝ်းတေ တီႈၽႂ် ဢၼ်ႁဝ်း ပေႃးႁဝ်းၶႂ်ႈၵႂႃႇလႆႈ သတေႇတတ်ႉ ႁဝ်းၵႂႃႇလႅၵ်ႈ ၵႂႃႇပိၼ်ႇလႆႈၼၼ်ႉၼႃႇ။ ၽႂ်ၶႂ်ႈလဵၼ်ႈ ပိၼ်ႇသၢႆ လဵၼ်ႈသၢႆသတ်ႉထႃး သၢႆဝဵတ်ႉ သၢႆလိူတ်ႈဢွၵ်ႇ ဢီႈသင် ၵႂႃႇပိၼ်ႇတီႈၼၼ်ႈ။ မၼ်းတေမီးတိူၵ်ႈဢၼ်ၶႃႈဢမ်ႇပႆႇလႆႈပိုတ်ႇၼႃႇ မီးၵၢၵ်ႇသွင်းၼၼ်ႉ။ ၵမ်းၶၢင်ႈဢွၼ်ၵႂႃႇ တႄႉၵေႃႈႁွမ်ႁူႉလီၵႂႃႇ။ ဢူဝ်ႇၶေႇ ပိုတ်ႇၽွၼ်းဝႆႉၼႆၵေႃႈ မႃးလူင်းၼႆမႂ်ႇ ယင်း ၽွၼ်းယင်းဝႃႈ ชายฝั่งทะเลสาบเสื่อมสลาย ႁႃတီႈဢၼ်ၼႆႉၵွၼ်ႇ မိူဝ်းႁႃလႆႈရႄႇလူႇၶႃႇလီႇၵွၼ်ႇ။ ၵႃႈတီႈၽွၼ်းဢၼ်မႄႈမူတ်းလႅၼ်ၼႆႉ လႅၼ်ဢၼ်လႃႇယူႇၼႃႇ ဢမ်ႇၸႂ်ႈမႄႈမူတ်းလႅၼ်ၼႆႉ မႄႈမူတ်းလႅၼ်ဢၼ်လႃႇ။ Where did ye flee, my sweetings? ไปไหนกันมาหรือเด็กทั้งหลาย อย่าได้หลบซ่อนเลย จงออกมาเสีย หนังสือและแสงไฟ จงออกมาเถอะ จะขึ้นสู่ชั้น และถือกำเนิดอีกครา ชวนให้เฮาเกิดใหม่ กะเปลี่ยนสเตตัส เตือนหน้าคาวาง เอากุญแจมาใช้ที่ได้เลย แหวนจันทร์ จันทร์ลับ เอาไว้กะย้อนแม่มดแลนนี่แต่งงาน Where did ye flee, my sweetings? Come out from whence ye hide. There are books and light aplenty. Dither not. โอเค พอใครเกิดใหม่ก็เกิดละครับ ไปเกิด ถ้าใจ้ทะเลทรายนั่นก็ดีอะ วันนั้นทะเลทรายเวียดก็ขยันเรียนอะนะ ไม่รู้ โอ้โห จำกันจ้ะ ชายฝั่งทะเลเสื่อมสลาย กันลงใหม่ เดี๋ยวมีบอสนักกา มีแขนมีขาตรง เอาเสริมกระถาหั่งยาเสื่อมสลายมาใส่ไว้ เผื่อมี เพราะเผื่อมีก็หาเก็บมา เพราะเผื่อเต้ยคลิปคาเดี๋ยวหันมาติดเก็บ เพราะเผื่อไปหันลาลาก็ใครพูดก็มาคอมเมนต์ไว้กันเลยนี่ นี่อันไหนอ่ะ เอาไว้ยาอะไรนั่น โอ้โห ห้างหลาบคานำเลย เอายังกัดกัดยังวะ รอแป๊บ เพิ่มอัตราลดความเสียหายศักดิ์สิทธิ์ มีหยังใจ๊แล้ว โอ้โห หลาบลำครับ ไม่ใจ๊ไรโหลด ศรัทธา 17 อันห้างหลาบใส่ห้างลำ คายามห้างให้หังอยู่กั้มก็หมูนะ ไอ้ก็เขาเปลี่ยนเหมือนข่าวอะ อยู่วิสองวิ อยู่ให้หังสองสามวิไว้ โอ้โห ไล่แปนติ้งมา โอ้โห กว้างเลย เพราะผมมีอันยาเสื่อมสลายได้ เตรียมตัวเตรียมใจไว้ลีๆ แล้ว เดี๋ยวเลยฮู้คีกันเนาะ ในวันขี่ว่าอะไรรู้ ปับ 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 เต็ม เต็ม ปึ้ง โอ้ย เต็มไว้เลย ในเรียนการธรรมตาก็มีปัญหา เอาอะไรกับมังควัด นักกามีแขนมีขานั่นนะ อันเหมือนอย่างที่ข้าขายยามาในหมอน้ำชีวพันธุ์นะ ได้อยู่เจ้านั่นแหละ ในหมอน้ำเจ้านั่นแหละ โอ้ย ยอมไปเหรอ โอ้ย เกิน โอ้โห อย่าว่าแต่สู้ก้อนละ เอาตัวรอดในๆ ก็บ่หยาบหรอก เพราะผมมีอันทั้ง ยาเสริมสลายบางครั้งได้เห็นว่า เอาไอเทมมายาวด้วยนะ โอ้โห กะหาของมาเฮ็ดมดข้านะ อย่าปันเต็มนะ มดเต็มได้ ไม่ได้จอกอะไรวะ โอ้โห หินแร่สีขาวเลเวล 7 โอ้โห หากใส่โค้อันเฮงก่อนเลยอะ ไม่ค่อยใส่ ด้านมรณะ ระดับความมั่นคง เอาภูมิคุ้มกันให้นำนำอะ เอาในกันได้ ภูมิคุ้มกัน กันนำทน โห โห ยัง မႅင်းတူႇၵီႇ ယင်းမီးပဵၼ်လၢႆဢၼ်ၼႃႇဝႃႈ။ ၵွႆးၼႃႇ တေႃႇတၢၼ်ႈ ၽၢၼ်ႇဢီႈသင် မၼ်းလူတ်း မၼ်းယွမ်းလူင်းၼႆဢႃႈ။ ၽုมิၶုမ်ႉၵၼ်လႆႈၶိုၼ်ႈၼမ်ယဝ်ႉ။ ၽွမ်ႉဢဝ်သႂ်ႇၶူဝ်းႁႄႉၵၼ်လႆႈ မၼ်းၶႃႈဝႃႈလႆႈ မႅပ်ႈဝႆႉၼႃႇ။ ဢူဝ်ႈ ၼႆႉၵေႃႈ ၵၼ်ႁႅင်း ၵၼ်ၼမ်ထူၼ်ႈ 63 60 63။ ႁႃၼမ် ဢၼ်ၼမ်ဢၢႆႈပိူၼ်ႈၼၼ်ႉမႃးသႂ်ႇ။ မႃးၵႆႈၶႃႈ ႁႃၼမ် 25 ၼႆႉ 25 ၵေႃႈလိူဝ်ၶႃၵၼ်ၼႃႇ သူၼ်ႇၶႃ 39။ ဢူဝ်ႇၶေႇ တိုၵ်ႉ 39 ၼႆႉ ဢဝ်ၶိူင်ႈလၢင်းမႃးသႂ်ႇၸွမ်း เพิ่มภูมิคุ้มกัน ความถึกทน สมาธิ ปั๊บ ၵၼ်ၽူၼ်ဢဝ်ယူႇၼႃႇတႄႉ ၵၼ် ဢဝ်ၼႆႉသႂ်ႇထႅင်ႈ ၵၼ်ထႅင်ႈ ဢူဝ်ႈႁူဝ်ႈ ၵၼ်ၶူတ်ႉယိူဝ်ႈ။ ဢူဝ်ႇၶေႇ လူင်းလႆႈယဝ်ႉၼႆႉ ယွမ်းဝႆႉ။ ဢူဝ်ႈႁူဝ်ႈ ဢႅပ်ႇၸွႆႈယၢင်ႇၼႃႇၶႃႈ ဝႃႈလႆႈ တိုၵ်ႉယွမ်းႁူပ်ႉႁူပ်ႉ ဝႃႈၼင်ယၢဝ်းၶိုၼ်ႈၼႆႉၼႆႉ။ တမ်ႈပႆႇၵႂႃႇၺႃးပွတ်းၼၼ်ႉၶႃႈဝႃႈ။ ၸူဝ်ႈၶႃႈ ဢၢပ်ႇ ပုၼ်ႉၼႆႉ ပုၼ်ႉၼႆႉ တိုၼ်ႇၸႂ်ဢၼ်ၼၼ်ႉလူး။ ဢေႃႈ ဢၢႆႈၼၼ်ႉ မၼ်းၵႂႃႇပႆဢၼ်ၼၼ်ႉ မၼ်းၵဵပ်းမၼ်းမႃး။ ဢူၺ်း ၼႆႉ ထိုင်လူၺ်ႈ။ ဢူဝ်းႁူဝ်း ပိုတ်ႇၵႆလိူဝ်။ ဢူၺ်း မႃးၼႆၶႃႈလႄႈပီႈ။ ပီႈႁဝ်း လိူတ်ႈယွမ်းႁဝ်းၶႃႈၼၼ်ႉၼႃႇ ပႆၼႂ်းမေႃႇလိူတ်ႈၼၼ်ႉၼႃႇ။ မေႃႇၼမ်ႉလိူတ်ႈဢုၼ်ႇဢုၼ်ႇၼၼ်ႉၼႃႇ။ မၼ်းပႆၸပ်းတူၼ်ႈမႆႉ တီႈငိူဝ်ႈလႃႇဝႃႈ။ ၸႂ်လမ် ၸႂ်လမ်။ ဢိူဝ်ႈ ႁဵတ်းၼၼ်လူးမေႃႈ။ ဢဝ်ဝႆးဝႆးလႄႈၶႃႈ မီးၶၢဝ်းယၢမ်းပႂ်ႉၼမ်ၼၼ်ႉၼႃႇ။ ဢဝ် တူၺ်းမႃး ၶႂ်ႈၺႃးမိတ်ႈယဝ်ႉဢႃႈ။ ဢူဝ်း ဢိူဝ်ႈ ဢဝ် ဢၢႆႈၼႆႉ ႁူၺ်း လႆႈယၢင်ႇ ၽုမိၶုမ်ႉၵၼ်မႃးထႅင်ႈဢၼ်ၼေႃႈ။ ၶိူင်ႈၽုမိၶုမ်ႉၵၼ် ပွၵ်ႇၼိုင်ႈထႅင်ႈဢၼ်ဝႃႈ။ ၼႆႉၼေႃႈ ယၢဝ်းထူၼ်ႈယဝ်ႉယဝ်ႉ။ ဢူဝ်းႁူဝ်း ထိုင်လႆႈယၢဝ်း ယွမ်းလူင်းဝႆးယူႇလီၼၼ်ႉလႄႈ။ ဢူဝ်း ပိုင်ႈ ဢၢႆႈၼႆႉဢဝ်ဝႃႈ ၵမ်းလဵဝ်လုၵ်ႉယဝ်ႉၵမ်း။ ၶႄႈယူႇၼႆႉၵေႃႈ လိူတ်ႈပေႃးယွမ်းၼႃႇ လဵဝ်ယင်းၶိုၼ်း။ ႁိူၺ်း ယင်းလိူဝ် ဢၢႆႈ ဝႃႈတႄႉ ၽွၼ်းတီႈပႆယိူၼ်ႈလႃႈသုတ်း မႃးတီႈၽွၼ်းၼႆႉၵေႃႈလႄႈ တေမႃးလၢႆႈၸဝ်ႈသွင်ၶမ်း ဢဝ်ၵဝ်ႈသုၼၵ်ႉလၢၼ်ႉၼိူဝ်ႉၵႂႃႇသႂ်ႇလၢပ်ႇ လီၵႂႃႇ ႁႂ်ႈၵႂႃႇဝႆးဝႆး။ ၸဝ်ႈသွင်ၶမ်းဢဝ်ၼႃႇ ၵႃႈသူၼၵ်းလၢၼ်ၼိူဝ်ႉၼႆႉသႂ်ႇ ၵၢၼ်သႂ်ႇၽူမ်ႇၶုမ်းၵၼ်ယၢင်ႇၼမ်။ ႁဵတ်းတဵမ်ဢႃႈ ပိုင်ႈ ၵႂႃႇတၢင်းဢၼ်လူၼ်ႉႁဝ်းတူဝ်ဝႆႉၵေႃႈလႄႈ။ တေဝႅၼ်ၵေႃႈ လိူတ်ႈၵေႃႈ ယွမ်းမိူၼ်ၵဝ်ႇ။ ဢူဝ်းႁူဝ်း မီးၽယႃးမႃးလဵၼ်ႈယွမ်းသူ ဢၢႆႈၶဵတ်ႇ။ ဢၼ်ၼၼ်ႉၵၼ်ၼေႃႈ။ ပိုင်ႈ တၢင်းယၢင်ႇဝႃႈ မီးၸိူင်ႉၼႆလူၺ်ႈဢေႃႈ။ လိုမ်းမူတ်းဢႃႈ ဢမ်ႇလႆႈမႃးႁိုင်ဢႃႈ။ ၽေႃးလီၶႃႈ ဢမ်ႇပေႃးၵဵပ်းမႃးယွမ်းၸိူင်ႉၼႆ။ မီးတၢင်းၶိုၼ်ႈဢႃႈဝႃႈ ၶိုၼ်ႈၵႂႃႇတူၺ်းလူး။ ဢူဝ်းႁူဝ်း တေႁိုဝ်မႃးဢၢႆႈၼၼ်ႉၼႃႇ ၼႆႉမိူၼ်ၼႆၼႃႇ။ ၼႆႉဢႃႈ ၵႃႈသူၼၵ်းလၢၼ်ႉၼိူဝ်ႉၶႃႈဝႃႈ။ ဢိုမ်း ၵဵပ်းတူၼ်းၵွၼ်ႇ။ လွင်ႈမႃးယုင်ႈမႃးမၢင်ႇလီၼႆႉ ဢမ်ႇလႆႈ။ ၵႂႃႇယူႇၼႂ်းၼၼ်ႉ ၵႂႃႇယူႇၼႂ်းၼၼ်ႉ ၸွမ်းမႃးလႆႈဝႃႈၶႅၼ်ႇ။ ဢိူဝ်ႈ ၵဵတ်ႇမိုင်း ၵႂႃႇၸင်းမႂ်း။ ဢူဝ်းႁူဝ်း။ ၶဝ်ႈႁႅင်းလူးၼႆႉ။ လဵပ်ႈလွႆး။ ဢၢႆႈၼႃႈႁွႆ လဵဝ်ယင်းၵႂႃႇတီႈၵႂႃႇဝႃႈ တီႈယူႇၵေႃႈ ၵဵပ်းသင် မီးတီႈမၢင်ၵႂၢင်ႈၵႂၢင်ႈၼႆႉၼႆႉ ဝႃႈလႃႈၵေႃႈ ႁွင်ႉၵႂႃႇတင်းၶႃႈ မၢင်ၶဵတ်ႇမႃးၵႃႈၼႆႉၼေႃႈ။ ၶလိပ်ႉသုမ်းၶၢဝ်းယၢမ်းထႅင်ႈဢႃႈ၊ ပဵၼ်ၶလိပ်ႉသေဝေးလႃးထႅင်ႈဢႃႈ ၶလိပ်ႉၼႆႉဢႃႈ။ ပၢပ်ႇ ပၢပ်ႇ။ တၢင်းလႅၼ်တၢင်းယႃႈၵႂႃႇတိ ၼႆႉသီၶၢဝ်။ ပၢမ်ႇ မီးယႃႈယၢင်ႇၶႃႈၼႆႉလႄႈ မွၵ်ႇလူၺ်ႈ။ မိူဝ်ႈၵႆႈၵေႃႈ မိူဝ်ႈၶႃႈလဵၼ်ႈလွပ်ႈၵမ်းတၢင်းၶႃႈ မီးယႃႈမိူၼ်ၵၼ် ဢဝ်ၶႃႈလဵၼ်ႈဝႃႈပုၼ်ႉ ဝၢင်းပၵ်းတူပုၼ်ႉၵၼ် ၼင်ႈမီးလီၽွၼ်း မီးၽွၼ်းပၼ်ၼင်ႈၼႃႇ ၵႃႈၽႂ်ၶႂ်ႈမၢင်ႇဢၢႆႈတူဝ်မိူဝ်ႈၵႆႈၵေႃႈ ၵႂႃႇၼင်ႈလီၽွၼ်းပုၼ်ႉၼႃႇ ၵၢင်ပၵ်းတူၼႃႇ။ မုၵ်ႉပၼ်ႇသွင်ဢၼ်ၼၼ်ႉ ၵႂႃႇၼင်ႈပိုတ်ႇၽွၼ်းၼႆႉၵေႃႈ တၼ်းတၢႆလႄႈ ဢဝ်ၼမ်ႉတဝ်ႈလိူတ်ႈမႃးမူတ်း ၽွၼ်းလိူတ်ႈယွမ်းၵိၼ်လိူတ်ႈလီလီ တင်းလႅၼ်ႈတင်းၵိၼ်ၵၼ်လီလီ။ မႃးမၢင်ႇၼိူဝ်ၼႆႉ ဢႃႈ ပေႃးယဝ်ႉလႃႈၼၼ်ႉၼႃႇ။ ၼႆႉ တေယဵပ်ႇထႅင်ႈဢႃႈလႃႈ၊ ယဵပ်ႇပၼ်ႁႂ်ႈမၼ်းတဵမ်မူတ်းလူး။ ဢဝ်ဝႃႈလႆႈ ဢႅပ်ႇမီးလၢႆးမၢင်ၵွၼ်ႇၼႃႇ။ ၸႂ်ႈ တေမၢင်ၼႂ်းလိူတ်ႈၼႆႉၵေႃႈယဝ်ႉ။ ဢူဝ်ႈ ထၢၼ်ႈမၢင်ၼႂ်းလိူတ်ႈၼႆႉပႆႇ ဢေႃႈ ၵႂႃႇၽၢမ်းလႄႇဝႄႇမႃး ၼမ်ၼမ်ဢေႃႈ ၵႂႃႇမႃးမၢင်ၼႂ်း မၢင်ၼႂ်းၼႆႉတႄႉ။ ၸွတ်ႇ ၶၼၢတ်ႈၶႃႈသႂ်ႇၶိူင်ႈလၢင်း ယင်းႁႄႉတဵမ်တီႈယဝ်ႉၼႆမေႃႈ။ ၵၢၼ်ယင်းသႂ်ႇလႆႈ ဢဝ်သႂ်ႇၶူဝ်း သႂ်ႇၶူဝ်းသွင်ႇ မၼ်းလႆႈပဵၼ်ၶူဝ်းၼုင်ႈတၢင်းဝႆႉ တႄႉႁႄႉမူတ်းယဝ်ႉ တိုၵ်ႉယွမ်းဝႆႉယူႇၼႆမေႃႈ။ คู่มือผลิตของนักรบเร่ร่อน 22 တူၺ်းလႆႈလူး မၼ်းပတိတ်ႉယၢင်ႇဝႃႈ။ 22 ဢၼ်ၼႆႉၼႆႉ ႁၢႆ เสื่อมสลาย ไขมันเสื่อมสลาย ไขมันมัดเจือกเสื่อมสลาย ဢေႃႈ เกี่ยวกับ သိုဝ်ႇဢီႈသင် เสื่อมสลงสลาย ၼႆဢေႃႈ။ တုမ်ႉ ဢဝ်သၢႆဝဵတ်ႉမႃးမၢင်ဢဝ်ဝႆႉ တူဝ်မၼ်းၵႆႉ။ ပေႃးၶႃႈလႄႇဝႄႇၼမ်ၼႆၵေႃႈ ပဵၼ်ဝဵတ်ႉမႃးမၢင်ဢဝ် ပဵၼ်သတဵတ်ႉတႃႉတႄႉမႃးမၢင်ဢဝ် ၶၢမ်ႈပဵင်းမႃးလႄႈ တၢႆဝၼ်းသွင်ၵမ်းဢဝ်ပေႃႈ။ ဢူၺ်း ဢူၺ်း ႁိူၺ်း ၸႂ်ၵေႃႈၶိုၼ်ႈမူတ်းယဝ်ႉၼႃႇ။ ယႃႇဝႃႈၶႃႈ မၼ်းမီးပႅၵ်ႇၽႃႇယၢင်ႇၼႆၼႃႇ။ ယႃႇဝႃႈတူၵ်းၵၢင်တႂ်ႈၼႃႇ တူၵ်းၵၢင်တႂ်ႈလႆႈ ၵွႆၶီႈလႆႈႁူဝ် လႆႈလႅၼ်ႈဝႆႉတင်းၼၼ်ႉ လႆႈတတ်းၶလိပ်ႉဢဝ်ၼၼ်ႉ တေလႆႈလႅၼ်ႈဝၢင်းၵေႃႈလႆႈၼႃႇ ၼႃႇ ဝၢင်းၶၢင်ႈၵေႃႈလႆႈၼႃႇ ဢမ်ႇတၢႆ။ ဢူဝ်ႇၶေႇ မီးတၢင်းလူင်း ၶီႇမႃႉဢမ်ႇလႆႈလူးၼႃႇ ၶီႇမႃႉလႆႈတႄႉ ဢမ်ႇၵူဝ်လူး ၶီႇမႃႉမၢင်ၵေႃႈလႆႈ ထိုင်ၶႃႈၶီႇမႃႉမၢင် ဢမ်ႇပေႃးမေႃၵေႃႈ ၶီႇမႃႉႁေသၵ်ႉၵႃႈၵႃႈ ဢမ်ႇပေႃးမေႃၼႃႇ မဝ်ၼႃႇ ဝိၼ်ၵႂႃႇဝိၼ်မႃး ဝၢႆႇၵႂႃႇဝၢႆႇမႃး ယင်းဢမ်ႇႁူႉ ဢဝ် လူင်းလႃႈလႃႈႁမ်ႉ ဢေႇသုင်လႃႈ ဢေႇသုင်ၶႃႈလႃႈပီႈ ၼွင်ႉၼႆႉယဝ်ႉၼေႃႈ မီး မႅင်းၸရၢင်းယူႇတူင်ႇ တၵ်ႉၶၢပ်ႇသီထွင်း တၵ်ႉၶၢပ်ႇသီၶမ်း ဝႅၼ်ႈၵႂႃႇလႂ်ဝႃႈ ႁူၺ်း ပဵဝ်ႉ ပဵဝ်ႉ ၶႂ်ႈၺႃး ထၢတ်ႈသၵ်ႉသိတ်ႉဢေႃႈၶႃႈပီႈ ဢၢႆႈၼွၼ်းသွၼ်ႉၶႆႇ ဝတ်ႉတႃႇ ၶႅၼ်ႇထူၼ်ႈ ၶႅၼ်ႇ ပေႃးၶႅၼ်ႇလွင်ႈႁႅင်းဢႃႈ။ ဢူၺ်း သင်ယႃႈလႆႈၼႃႇ သင်ၶႃႈမၢင်တၢႆၵွၼ်ႇၼေႃႈ။ ႁိူၺ်း မိူၼ်ႁူႉသိုပ်ႇဝႃႈ ႁူဝ်ၶႂ်ႈဢုၼ်ႇဢုၼ်ႇမႃးလႄႈ တူဝ်ၵူၼ်းၼၵ်းဢႅင်ႇဝႃႈ။ 100 လိူတ်ႈၶႃႈ လိူဝ်တဝ်ႈ။ ဢူဝ်းႁူဝ်း တူဝ်ယင်းဝႃႈ ဢိူဝ်ႈ ဢူဝ်းႁူဝ်း ၺႃးပၢႆႈၺႃး ဢၢႆႈၼွၼ်ၶႃႈ ဢၢႆႈၼွၼ်ယၵ်ႉ ဢိူဝ်ႈ။ လၢပ်ႈယႂ်ႇၵိၼ်ၵူၺ်းဢဝ်ၶႃႈ ဝႃႈလႆႈ ပေႃးၽတ်းထိူင်းၼႃႇ ဝႃႈလႆႈလၢပ်ႈၵွၼ်ႇ။ ၶႃႈ ဢၢပ်ႈလၢပ်ႈယႂ်ႇမႃးၵူၺ်း။ ဢေႃႈ မၼ်းပိၼ်ႇဝေးလႃးယင်းဝႃႈ။ လၢပ်ႈယႂ်ႇ ဢၢပ်ႈၵိၼ်ၵူၺ်း ဢၢပ်ႈလႄႈ ဝဵဝ်းလၢပ်ႈယႂ်ႇမႃး လၢပ်ႈတၢင်ႇဢၼ်ၼၼ်ႉ ဢၢပ်ႈမႃး။ တဝ်ႈသွင်ၵမ်း လၢပ်ႈယႂ်ႇ။ ဢေႃႈ လၢပ်ႈယႂ်ႇႁၢႆ။ ၼၵ်းထႅင်ႈဢေႃႈ ပၢပ်ႇ ၼၵ်းတႄႉ เพิ่มความแข็งแกร่ง เพิ่มชำนาญ เพิ่มไฮนั่นแหละ တေလႆႈ ဢူဝ်ႇၶေႇ ၼၵ်း သပၢႆးၶႂၢႆးဢႃႈ။ ပိၼ်ႇတၢင်းလၢင်းတၢင်းဢၼ်ၵွၼ်ႇ လူဝ်ႇၸႂ်ႉဢဝ်ၼႆႉ ဢဝ်လႆႈသႂ်ႇလီဝႃႈ ဢဝ်ၼႆႉယဝ်ႉ ပၢပ်ႇ ဝႅၼ်ႇၵႂႃႇၵႂႃႇၽၢႆႇပူၼ်ႉလူး မၼ်းမီးဢီႈသင်ဝႃႈ။ ဢူဝ်းႁူဝ်း ဝႅၼ်ႇၵႂႃႇထိုင်ဢၢႆႈၵမ်း။ ဢေႃႈ ၼမ်ႉၶႅင်မၢင်တႄႉ။ เองแพ้ทางน้ำแข็งสินะ โอ๊ย ဢၢႆႈၼႃႈမီ။ ဢိူဝ်ႈ ၵေႃႈၸၢင်ႈမၼ်းၼႃႇ။ ဢူၺ်း ၼမ်ႉတႃလိူတ်ႈဢႃႈ မူတ်းပိတ်းဢႃႈ ပႆႇလႆႈဢႃႈ မၢင်ဢၢႆႈႁၵ်းမႆႉ ႁူး။ อะไรกันครับเนี่ย ႁႂ်ႈႁၵ်းမႆႉဢွၵ်ႇမႃးၼႆ။ ပဵၼ်ၽႄၼမ်ႉၶႅင်ၸိုင်ၼႃႇ။ ဢဝ် ဢဝ် ဢဝ်။ ႁူဝ်း เติมเลือด เติมเลือด อุ่นๆ อุ่นๆ ဝႆႉႁေ ငၢႆႈၼွၼ်းသွၼ်းၸႂ်ၶဝ်ယဝ်ႉၼႆ မၢင်တၢႆ မၢင်ဢီႈသင်ဢႃႈ မၢင်လိူတ်ႈယွမ်း လိူဝ်တဝ်ႈလူး။ ဢူဝ်ႇၶေႇ လိူဝ်ၵၼ်သွင်တူဝ်။ ဢၼ်ၼၼ်ႉၵေႃႈလႄႈ ဢၢႆႈၼႃႈႁွႆဢိူၺ်း ဢၢႆႈၼႃႈႁွႆၼၼ်ႉ ထႅင်ႈတူဝ်။ ဢူၺ်း ၼႃႈႁွႆတၢႆ ယူႇ။ ငဝ်ႈမလႅင် မလႅင်ငဝ်ႈ ၵမ်းၼႆႉၵေႃႈ လွင်ႈဢွၵ်ႇမႃး ပឹင်း ဢူဝ်ႈ မႃးယဝ်ႉ မႃးယဝ်ႉ ၼင်လိၼ်မိူင်းသၼ်ႇၼေႃႈ။ လိူတ်ႈၵေႃႈလိူတ်ႈၼမ်ၼႃႇ မႃးၵမ်းၼႆႉ မႃးလႆႈလႆႈႁုၼ်ႈၼမ်မႃး။ ၸူဝ်ႉ ၶႃႈ ၸူဝ်ႉ။ ႁိူၺ်း မႃးၼႃႈမူတ်း။ ၺႃးၽႆးမိူင်းငရၢႆး။ ဢဝ်လၢတ်ႈယႂ်ႇတႅင်း ႁႂ်ႈလႆႈၶဝ်ႈႁႅင်းႁႅင်း ပឹင်း တုင်ႉ ဢေႃႈ ၶဝ်ႈႁႅင်းဢဝ်ဝႃႈ။ ယေး ဝႄႈၽႆးလႆႈ။ ဢဝ် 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 ၼႆႉ ႁႃၽႆးၼႆၵေႃႈၵႃႈ ႁႃၽႆးသိူမ်သလၢႆးၼႆၵေႃႈၵႃႈ ဝၢႆး ၼႃႈၵူဝ်ၸင်ႇလိူၺ်။ တၢႆသႃႉ။ ဢူဝ်ႇၶေႇ လဵပ်ႈလွႆႉ။ ယဝ်ႉ တူဝ်လိၼ်ၼႃႇငၢပ်ႈတူင်ႇ တၢႆပၼ်လၢႆၵမ်း ၽူႈမိူဝ်ႈၼႆႉ လႆႈၼႃႇဝႃႈဝႃႈ တၢႆတႃႇၼႆႉ မၢႆၼႆႉ ယင်း 40 ဝႃႈယဝ်ႉၼႃႇ။ ႁူၺ်း လၢတ်ႈ လၢတ်ႈၵိုဝ်းဝိူဝ်ႇၼႃႇၵေႃႈ ယင်းသီႇၵမ်းဝႃႈ ယင်းသီႇၵမ်း ႁႃႈၵမ်းဝႃႈ။ ဢူၺ်း ၶႃႈႁွင်ႉတႄႉၵေႃႈ ၸွႆႈလႆႈၼႆဝႃႇ။ ႁွင်ႉတႄႉၵေႃႈ ၸွႆႈလႆႈၼႆၵေႃႈ မၼ်းသီႇ ၼွင်ႉပႆႇၵေႃႈ ၸွႆႈလႆႈ ထၢႆႇဝႃႈ။ ဢူဝ်ႇၶေႇ 10 ၵႂႃႇဝၢႆႇလႄႈ ထႅင်ႈၵမ်း อะไรกันครับเนี่ย อะไรกันครับเนี่ย ႁူၺ်း ၸိူဝ်းၽိူမ်ႉၼမ်ႉတဝ်ႈလိူတ်ႈလႆႈဝႃႈ လိူင်ၼႆၼႆႉ။ ဢူဝ်ႇၶေႇ မီးလၢႆတဝ်ႈ ၸဵတ်းတဝ်ႈ။ ဢၼ်ၼႆႉပဵၼ် ဢၼ်ၼႆႉသီႇတဝ်ႈ 12 ဢူဝ်ႈႁူဝ်ႈ မီးသူပ်း 12 တဝ်ႈလူးၼႃႇ။ ၶႂ်ႈဢဝ်ၵႂႃႇသႂ်ႇလိူတ်ႈမူတ်းမူတ်း 12 တဝ်ႈၵေႃႈလႆႈဢဝ်ၼၼ်ႉ။ ဢဝ် မၼ်းႁွင်ႉတႄႉၵေႃႈလႆႈ တေမိူဝ်ႈတီႈၼႆႈလူးၼႄႇၶႃႈ ႁူႉတူၺ်းဝႃႈ ဝႃႈလႄႈ။ တၢႆ ဢိူဝ်ႈ ႁဵတ်းၼႆ ဢိူဝ်ႈ တၢင်းၼႆႉတႄႉၵေႃႈ ငွႆး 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 တၢင်းလင်။ ႁွင်ႉဝႃႈ ပိုတ်ႇၵွၼ်ႇလႆႈပဵပ်ႇဝူၺ်း။ မႂ်းတႄႉၵေႃႈ ၶႃႈႁၢဝ်လိူဝ် တႄႉၵေႃႈ ၶႃႈႁၢဝ်လိူဝ်။ ဢိူဝ်ႈ ဢူဝ်ႇႁူဝ်ႇ ဢၼ်ၼႆႉမၼ်း ၶွမ်ႇပူဝ်ႇ သွင်ပီႈၼွင်ႉ မႁႃႁူတ်ႇၼႆႉဝႃႇ။ 15,000 15,000။ လႄႈၵေႃႈ ၶႃႈမၼ်းယဵပ်ႉလၢပ်ႇလဵၵ်ႉဢဝ်လူး၊ ထႅင်ႈလီယဵပ်ႉလၢပ်ႇယႂ်ႇ ဢၼ်ၶႃႈၼႆႉတႄႉ ၶႅၼ်းႁႅင်းၼၼ်ႉ။ လႆႈငဝ်ႈ လႆႈငဝ်ႈတိၵ်းတိၵ်း ငဝ်ႈမႅင်းတိၵ်းတိၵ်း။ လႆႈ ႁွၵ်ႇ ႁွၵ်ႇဢႃႈ ႁွၵ်ႇၵေႃႈ ဢမ်ႇၸႂ်ႈလူင် ငဝ်ႈ ငဝ်ႈ ၶဵမ်မႅင်းပွင်ႇဝႃႈ။ ဢူၺ်း တႄႉၵေႃႈ ၶႃႈတေႁၢႆဢႃႈ။ မႃးၼႆႉ တႄႉၵေႃႈ မႃးၼႆႉ ဢွၵ်ႇၵႂႃႇၵႆဢမ်ႇလႆႈ ဢွၵ်ႇၵႂႃႇၵႆ တႄႉၵေႃႈႁၢႆ။ ၵေႃႈ ၽႂ်ၶႂ်ႈ တႄႉၵေႃႈ ဢဝ် ၸႂ်ႉလၢပ်ႇယႂ်ႇၵေႃႈ ဢဝ်လၢပ်ႇယႂ်ႇမႃးဝႆႉ ဢၼ်ထီႉၼိုင်ႈၼႆႉၼႃႇ။ ပေႃးႁွင်ႉထႅင်ႈၵမ်း မၼ်းတေၸႂ်ႉလၢပ်ႇယႂ်ႇ။ တႃႇႁွင်ႉတႆးၵေႃႉလဵဝ် မိူဝ်ႈၵႆႈထႅင်ႈၼၼ်ႉ တၢႆၼမ်ၼၼ်ႉလူးၼႃႇ။ လိုမ်းမိူဝ်ႈ ဢၼ်မိူဝ်ႈဢပ်ႉမႃး ပဵၼ်လႄႇဝႄႇၵႂႃႇမူတ်း။ ဢူဝ်ႇၶေႇ ၶဝ်ႈၼင်ႈၼႂ်းတိူၵ်ႈၼႆႉ ၶဝ်ႈၼင်ႈၼႂ်းတိူၵ်ႈၼႆႉၶႃႈ တေလႆႈၵႂႃႇထႅင်ႈမႅပ်ႇ တေလႆႈၵႂႃႇမၢင်ႇပွတ်းမႅင်းဢဝၵၢတ်ႇ တူဝ်ပႆလႆႈ ၶႅၼ်းလိူဝ်။ ၶဝ်ႈၶီႇႁိူဝ်း ႁိူဝ်းသူၼ်တူဝ်။ ပိဝ် ပဵၼ်တဵင်ႈၼႆႉတၢႆၼႃႇ။ ထိုင်တေယူႇၼႂ်းယၢင်ႇၼၼ်ၵေႃႈ တေဝႃႈႁိုဝ်လႃႇ ၼႆႉပဵၼ်ၵဵမ်းလူး ၼႆႉပဵၼ်ၵဵမ်း ၵဵမ်းၶဝ်ႁွင်ႉၵဵမ်းသင်ၵေႃႈ ၵဵမ်းၾႅၼ်ႇတႃႇသီႇ။ ပေႃးဝႃႈၶႂ်ႈလဵၼ်ႈၵဵမ်းသူမ်ၸိင်ႇသူမ်တႄႉ မိူၼ်ၵူၼ်းတႄႉ ၵႂႃႇလဵၼ်ႈၵဵမ်းရႅတ်ႉတႅတ်ႉ။ ရီႇတႅမ်ႇသျိၼ်ႇ 2 ဝႃႈၼႆ လူၺ်ႈၼၼ်ႉလႆႈသွင်တႄႉလႄႈၼၼ်ႉၼႃႇ။ မိူၼ်ၵူၼ်းထမ်ႇမတႃႇႁဝ်းၼႆႉ ၼႆၼႃႇ ၵဵမ်းၵေႃႈပဵၼ်ၵဵမ်းလႄႈ ၼၼ်ႉၼႃႇ မၼ်းမိူၼ်ၵူၼ်းၼႆဢိတ်း မီးၵႃႇထူင်ၵႃႇထႃႇယင်း ပဵၼ်ၸၢႆးၵွင်ႈဢႃႈ ၶႃႈၵႂႃႇလဵၼ်ႈမႃးဝႃႈ ၶႃႈဢမ်ႇလႆႈႁဵတ်းၶလိပ်ႉလူင်းလႄႈ။ ဢူဝ်းႁူဝ်း ယၢဝ်းယဝ်ႉ မႅင်းဢဝၵၢတ်ႇဝၢင်း ဢူဝ်းႁူဝ်း တမ်ႇလႅဝ် တမ်ႇလႅဝ် လိူတ်ႈမၼ်းၼမ်။ ထွင်ႇယင်းပီႈ။ ၶဝ်ႈၵႂႃႇပပ်ႉ သမ်ႇမွၼ်ႇသပိရိတ်ႉ ပုပ်ႉ တၢႆပပ်ႉ။ ဢူၺ်း ငႃးလႆႈတၢႆတႄႉလႃႈ ဢၢႆႈမႅင်း မႅင်းဢဝၵၢတ်ႇ ႁူဝ်ၶဝ်ဢိူၺ်း။ ဢူဝ်းႁူဝ်း ပုမ်ႇ ဢူဝ်းႁူဝ်း ဢူဝ်ႇၶေႇ ၶူးလႆႈတႄႉၵေႃႈ ၼၼ်ႉလူး တႄႉၵေႃႈ ယဵပ်ႉလၢပ်ႇယႂ်ႇၼၼ်ႉ တွၵ်ႇပၼ်ႁူဝ်ၼႆႉ ထႅင်ႈၵမ်း ၼႆႉတေႁႅင်းဝႃႈ ဢဝ် ယၢမ်းယင်းၸရၢင်းဢဝၵၢတ်ႇၵိၼ်တၢႆယဝ်ႉ ဢူၺ်း ဢိူၺ်း။ ငၢၼ်းယၢပ်ႇ ယၢင်ႈငၢၼ်းယၢပ်ႇဢႃႈႁဝ်း။ ဢူဝ်းႁူဝ်း လိုမ်း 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 ၵၢမ်ႇတၢႆပႅတ်ႈလႃႈ။ မႂ်းတေယိုဝ်းယၢင်ႇဝႆႉဝႆႉဝႃႈ။ ဢူဝ်း ၵွတ်ႇတႄႉၵေႃႈ ၵႂႃႇလႂ်ဝႃႈ ႁႂ်ႈၵေႃႉၶုတ်းလူး။ တႄႉၵေႃႈ ၺႃးၵိၼ်တဵမ်တဵမ်။ ႁိူၺ်း ယႃႇၼႅတ်ႈလုၵ်ႉလေႃႇ 1600 ၵမ်းလူး။ လၢတ်ႈတွၵ်ႇၵၼ် တွၵ်ႇၵၼ်ႁိူၺ်း ထႃႈမႂ်ႇ ထႃႈမႂ်ႇ။ ဢူဝ်းႁူဝ်း ဢူဝ်းႁူဝ်း ဢၢႆႈ ပီႈၵူင်းဝႆႉၼႆဝႃႈ။ တႄႉၵေႃႈ ၵႂႃႇလေႃႉဝႆႉ ၵႂႃႇလေႃႉ ၵႂႃႇလေႃႉဝၼ်းၼႆႉ တႄႉၵေႃႈ ၼွင်ႉပီႈ ၵႂႃႇလေႃႉဝၼ်းၼႆႉ။ ပုမ်ႇ ဢူဝ်းႁူဝ်း ဢၢႆႈ ဢၼ်ၼႆႉမီးဢဝၵၢတ်ႇဢိူၺ်း။ ပပ်ႉလိူတ်ႈၵမ်းလူး။ ပၼ်တႄႉၵေႃႈ သူင်ႇဝေးလၢင်းဝႆႉၵွၼ်ႇ။ တွၵ်ႇ တွၵ်ႇ ဢူဝ်ႇၶေႇ ဢူဝ်ႈ တၢႆၵၼ်ယဝ်ႉလႄႈ။ ความทรงจำของทายาทผู้ถูกทิ้งแห่ง นิฟการ์ด ဢူဝ်ႈႁူဝ် ယင်းဝႃႈ လုၵ်ႈၸၢႆးၶွင်ဢူဝ်းတိၼ်းယူႇ။ ปับ ปิ๊บ ปับ ၸွင်ႇလႆႈဢဝ်ယူႇ။ ဢဝ်ဢွၵ်ႇမႃးတၢင်းလႂ်ဝႃႈ မႃးၵႆဝႃႈ။ မၼ်းလႆႈတူၺ်းတၢင်း တၢင်းၼႆႉယဝ်ႉ ၶဝ်ဢႃႈ။ တၢတ်ႈတူၺ်းၵွၼ်ႇ ၽွမ်ႉၸႂ်ၵေႃႈ ၶိုၼ်းၵႂႃႇတၢင်းတၢင်းၼေႃႈ။ ၶဝ်ႈမႃးတၢင်းလႂ် ဢမ်ႇႁူႉမိူၼ်ၼႃႇ။ ဢူဝ်ႈႁူဝ် ၶဝ်ႈမႃးတၢင်းၼႆႉယဝ်ႉ ဢူၺ်း မႃးၽိတ်းတၢင်းလႄႈ။ Sorry ၸႃႉ။ မီးဢၼ်သဝ်ဢၼ်မိူဝ်ႈၵႆႈၼႆႉၼႃႇ ၶႃႈႁၼ်ဢၼ်ၼၼ်ႉတႄႉ တိုၼ်ႈၸႂ်တၢင်းဢၼ်ႁဝ်းၶဝ်ႈမႃးမိူဝ်ႈၵႆႈၼေႃႈ။ ဢၼ်ၼၼ်ႉမီးတၢင်းၼႃႈ မီးၽွၼ်းလူး။ တေထိုင်ၸဝ်ႈမႃး ႁႂ်ႈၸတ်းၶလိပ်ႉဝႆႉတီႈၽွၼ်းတၢင်းၼႃႈၼႆႉၵွၼ်ႇၼႃႇ။ မၢႆ 43 ၶႃႈတေဢွၼ်ၵၼ်တေႃႇၵၼ်ထႅင်ႈ မၢႆ 44 လဵၼ်ႈၼႂ်းသွင်သၢမ်ၽၢတ်ႈၼႆႉ ဝၼ်းမိူဝ်ႈၼႆႉ ဝၼ်းသုၵ်း။ ဢူဝ်ႇၶေႇ ပေႃးၵႄႈၵေႃႈ ယႃႇလိုမ်း လႅၵ်ႈတိတ်းတၢမ်း လႅၵ်ႈလၢႆႉပၼ်ဢိတ်းၶႃႈၼႃႈ။ ၶွမ်းမႅၼ်ႉဝႆႉပၼ်ၸွမ်း ၶႂ်ႈလဵၼ်ႈ ႁႂ်ႈလဵၼ်ႈငၢႆႈၼႆ ပေႃးမီးဝိထီႇလၢႆးၵေႃႈ လၢတ်ႈၼႄၶႃႈ ၶွမ်းမႅၼ်ႉဝႆႉလႆႈၶႃႈ။ ပေႃးၽႂ်လဵၼ်ႈမိူၼ်ၶႃႈ လဵၼ်ႈၵဵမ်းၼႆႉ ၶႅၼ်းၶႄႉလဵၼ်ႈၵျေႃႇၼႃႈၶႃႈဝႃႈၼႆ။ မၼ်းၸႂ်ႈၵဵမ်းဢွၼ်ႊလၢႆႊၵေႃႈ ၵူၼ်းႁၢႆႉၵေႃႈၶႅၼ်း ႁဝ်းၵေႃႈၶႅၼ်း ဝႃႈႁဝ်းဢပ်ႉလႄႇဝႄႇႁဝ်းၼမ်ဢေႃႈ။ ပေႃးလဵၼ်ႈ ၶႃႈဢမ်ႇၵျိူၵ်ႈလဵၼ်ႈၵဵမ်းဢွၼ်ႊလၢႆႊ လဵၼ်ႈၸွမ်းပိူၼ်ႈ ၶႃႈဢမ်ႇၶႅၼ်းလူး။ ပေႃးၵႂႃႇလဵၼ်ႈမၢင်ပိူၼ်ႈၼႃႇ ပေႉ မိူၼ်ႁိုဝ် မိူၼ်ပိူၼ်ႈၶီႈၵူင်ၼႃႇ ပိူၼ်ႈၶႅၼ်းၼႃႇလႃႈ။ ပေႃးၵႂႃႇလဵၼ်ႈၼႆႉ မိူၼ်ယၢင်ႇႁဝ်းလဵၼ်ႈပဵၼ်ထိမ်းၼႃႇ ပေႃးၵႂႃႇလဵၼ်ႈၶႅၼ်းတႄႉၵေႃႈလႃႈ ၶႃႈၵေႃႈဢမ်ႇၵျိူၵ်ႈၼႃႇ။ ပေႃးၵျိူၵ်ႈလဵၼ်ႈၵဵမ်းဢွၼ်ႊလၢႆႊ လဵၼ်ႈၵဵမ်းဢွပ်ႉလၢႆႊၼႆႉ လီလဵၼ်ႈၵေႃႉလဵဝ်။ ႁဝ်းလဵၼ်ႈၶႅၼ်းၵေႃႈ ႁဝ်းၵျေႃႇၶွင်ႁဝ်း ႁဝ်းလဵၼ်ႈၶႅၼ်းၵေႃႈ ၸႂ်လမ်ၵူၺ်း ႁဝ်းဢမ်ႇမီးၽႂ်မႃးဝႃႈႁင်းႁဝ်း။ ႁဝ်းလဵၼ်ႈပေႃးၶႅၼ်းယဝ်ႉ ႁဝ်းၵေႃႈၽိုၵ်းမႃး ႁႂ်ႈၶႅၼ်းၶႅၼ်း ႁႂ်ႈၵေႃႈမႃးမၢင်ၵေႃႈလႆႈ ၵႂႃႇၽၢမ်းလႄႇဝႄႇၵေႃႈလႆႈ ၶႂ်ႈႁဵတ်းၵေႃႈႁဵတ်း ဢမ်ႇမီးၽႂ်ဝႃႈႁိုဝ်။ ဢူဝ်ႇၶေႇ လၢတ်ႈၼမ်ဢႃႈ မၢႆ 43 ၵေႃႈ တေယွၼ်းတတ်းဝႆႉၵႃႈၼႆႉၵွၼ်ႇၼႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ဢူဝ်ႇၶေႇ ၼပ်ႉယမ် ၼပ်ႉယမ်ထိုင်ပီႈၼွင်ႉၵူႈၵေႃႉ။